မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 13 3 လိူၼ် 2025 လိူၼ် 4 မႂ်ႇ 14 ၶမ်ႈၼႆ ပေႃးဝႃႈထိုင်မႃး မိူဝ်ႈၽုၵ်ႈပဵၼ်ဝၼ်းလိူၼ် 4 မူၼ်းၼႆ မိူဝ်ႈၼႆႉၵေႃႈ ထမ်ႇမတၼ်းၸႂ် ဝတ်ႉၾႃႉဝဵင်းဢိၼ်း ၶႂ်ႈယွၼ်းမႃးႁူပ်ႉထူပ်းၵၼ်တင်း ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဝၼ်းလိူၼ် 4 မူၼ်း မိူဝ်ႈၽုၵ်ႈၼႆႉၵေႃႈ ပေႃးဝႃႈၾိင်ႈထုင်းတႆး ပေႃးဝႃႈထိုင်မႃးလိူၼ် 4 မူၼ်း ၸၢဝ်းပုတ်ႉထၽႃႇသႃႇႁဝ်း ၵူႈၸၢဝ်းၶိူဝ်းၼၼ်ႉ ဝႃႈပဵၼ်ဝၼ်းလီဝၼ်းမျၢတ်ႈ ပဵၼ်ဝၼ်းထၢတ်ႈဢွၵ်ႇၼၼ်ႉၼႃႇၼႃႇ ဢၼ်ပိူၼ်ႈၵႆႉၵႂႃႇဝႆႈၵႂႃႇလူႇထၢတ်ႈတေႃႇမူၺ်ႇတေႃႇ ၸိူဝ်းၼၼ်ႉလႄႈသင်ၼႆ ဢၼ်ၼႆႉၵေႃႈ ၶႂ်ႈမဵတ်ႉတႃႇပၼ်ထိုင် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၼႃႇ။ ၵူၺ်းၵႃႈ တၢမ်းတီႈဝတ်ႉၾႃႉဝဵင်းဢိၼ်းႁဝ်းၶႃႈၼႆႉ မိူဝ်ႈၽုၵ်ႈၼႆႉ ႁဝ်းၶႃႈမီးၵိတ်ႉၸၵမ်ႇယူႇသွင်မဵဝ်းၶႃႈၼႃႇ။ ဢၼ်ၼိုင်ႈၼႆႉ ႁဝ်းၶႃႈႁေႃးပထၢၼ်းၼႂ်းၶၢဝ်းတၢင်း 3 ၶိုၼ်း 4 ဝၼ်းၶႃႈၼႃႇ။ 3 ၶိုၼ်း 4 ဝၼ်း မိူဝ်ႈၽုၵ်ႈၼႆႉၶႃႈၼႃႇ။ မိူဝ်ႈၼႆႉ 3 ၶိုၼ်းၶမ်ႈၼႆႉဢႃႈ။ ပေႃးဝႃႈမိူဝ်ႈၽုၵ်ႈမႃး ႁဝ်းၶႃႈတေပိၵ်ႉပထၢၼ်း။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ ၵိတ်ႉၸၵမ်ႇႁဝ်းၶႃႈမီးသွင်မဵဝ်း ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်း မိူဝ်ႈၽုၵ်ႈၼႆႉၶႃႈၼႃႇ။ ဢၼ်ၼိုင်ႈၵေႃႈ ၵဵဝ်ႇၵပ်းလူၺ်ႈလွင်ႈမႃႉ ႁဝ်းၶႃႈမႃးတူၺ်းမႃႉဢိတ်းၼိုင်ႈၶႃႈၼႃႇ။ မႃႉၼႆႉၵေႃႈ ႁဵတ်းသၢင်ႈမႃးၼႂ်းၶၢဝ်းတၢင်းလိူၼ်ပၢႆ 2 လိူၼ်ယဝ်ႉၶႃႈ။ ဢၼ်ၼႆႉ မေႃမိုဝ်းၸၢႆးၶမ်း ပၢင်ႇသႃႇရဝိၼ်းၶႃႈ မႃးဢွၼ်ႁူဝ်ၼမ်းၼႃႈသေလႄႈ ႁဵတ်းသၢင်ႈမႃး မႃႉငိုၼ်းမႃႉၶမ်း။ မႃႉငိုၼ်းမႃႉၶမ်းႁဝ်းၶႃႈၼႆႉ ႁဝ်းၶႃႈတေမွပ်ႈပၼ်ထိုင်တီႈၼႂ်းၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ ၸဝ်ႈမိူင်းဝတ်ႉၾႃႉဝဵင်းဢိၼ်း ဝႃႈလၵ်းတႅင်ႇၶႃႈ။ ၵဵဝ်ႇၵပ်းလႄႈမႃႉတူဝ်ၼႆႉၶႃႈၼႃႇ မႃႉငိုၼ်းၼႆႉၵေႃႈ ဢၼ်ပိူၼ်ႈမႃးလူႇမႃးဝႆႈ ၵူၼ်းၸိူဝ်းလုၵ်ႈဝၢၼ်ႈပႅတ်ႇယႃႇႁူႉ မႃးလူႇမႃးဝႆႈၼႆႉ ၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆႉၵေႃႈ ႁႂ်ႈမၼ်းဢွင်ႇမၢၼ်ၼၼ်ႉ ဢၼ်မၼ်းၶႂ်ႈလႆႈၼၼ်ႉၼႆ လိူဝ်သေၼႆႉ ဢမ်ႇၵႃး ႁဝ်းၶႃႈၶႂ်ႈဢၼုမေႃးတၼႃႇ ယိၼ်းၸူမ်းပႃး တႃသႅင်ၶႃႈၼႆႉ မႃႉငိုၼ်းမႃႉၶမ်း တႃႁႂ်ႈပဵၼ်တႃသႅင်ၶႃႈၼႆႉ မၢၵ်ႇတႃသႅင်တင်းသီႇလုၵ်ႈၼႆႉ တင်းသွင်တူဝ်ၶႃႈၼႃႇ။ ၸဝ်ႈတႃႇၼမၼ်းပဵၼ် ၸၢႆးၼရိၼ်း ၼၢင်းဝႃႇသၼႃႇ ယူႇမႄႈသၢႆသေလႄႈ လူႇတၢၼ်းမႃးၼႆႉ ဢၼ်ၼႆႉၵေႃႈ ဢၼုမေႃးတၼႃႇ ယိၼ်းၸူမ်းယႂ်ႇၼမ်တႄႉတႄႉၼႃႇ။ ႁဝ်းၶႃႈတေလူႇတေတၢၼ်း ဝၼ်းမိူဝ်ႈၽုၵ်ႈၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမိူဝ်ႈၽုၵ်ႈၼႆႉ တေဢဝ်ၵႂႃႇ ဢၢပ်ႈပၼ်ထိုင် လူႇတၢၼ်းပၼ်ထိုင်တီႈၸဝ်ႈဝၢၼ်ႈၸဝ်ႈမိူင်းႁဝ်းၶႃႈ။ ၼႂ်းၵိတ်ႉၸၵမ်ႇၵၢၼ်လူႇၼၼ်ႉ ႁဝ်းၶႃႈသမ်ႉတေမီး ၵိတ်ႉၸၵမ်ႇမၼ်း ၶၢဝ်းယၢမ်း 8 မူင်းၼႆႉ ၵူၼ်းဝၢၼ်ႈၵူၼ်းၼႃးႁဝ်းၶႃႈ ၵူႈတီႈၵူႈတၢင်းၼႆႉ ဢွၼ်ၵၼ်မႃးၽွမ်ႉၵၼ်တီႈၼႃႈဝၢင်းၸဝ်ႈမိူင်းၶႃႈ။ မၢႆသွင်ၼႆႉ တေဢဝ်ၵူၼ်းထဝ်ႈၵူၼ်းၵႄႇ ၸိူဝ်းဢၼ်ႁူႉပိုၼ်း ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈဝၢၼ်ႈၸဝ်ႈမိူင်း ဝတ်ႉၾႃႉဝဵင်းဢိၼ်းႁဝ်းၼႆႉ တေမႃးမွၵ်ႇလၢတ်ႈ ၵဵဝ်ႇၵပ်းလူၺ်ႈလွင်ႈ ပိုၼ်းၵႅပ်ႈၸဝ်ႈဝၢၼ်ႈၸဝ်ႈမိူင်း။ မၢႆထီႉသၢမ်ၼႆႉၵေႃႈ ၸဝ်ႈၼႃႈတီႈၶဝ် တေဢဝ်တင်း ထုင်း ဢၼ်ပဵၼ်ထုင်းၼႃႇ ထုင်းၶွင်ၸဝ်ႈဝၢၼ်ႈၸဝ်ႈမိူင်း ထုင်းလႅင်လႄႈ ထုင်းသီလႅင်လႄႈ သီၶၢဝ်ၼႆႉ ၵႂႃႇပၵ်းတီႈၼႃႈ ဢၼ်ႁဝ်းလႆႈႁၢင်ႈႁႅၼ်းဝႆႉၼႆႉၶႃႈၼႃႇ။ မၢႆထီႉသီႇၼႆႉ တေမီးၵၢၼ်ထၢမ်တွပ်ႇလွင်ႈမႃႉဝႃႈ မႃႉၼႆႉပဵၼ်မႃးၸိူင်ႉႁိုဝ်ၼႃႇ ပဵၼ်မႃးၸိူင်ႉႁိုဝ် မင်ႇၵလႃႇမီးၸိူင်ႉႁိုဝ်ၽွင်ႈ မႃႉသူၼႆႉ တင်းမေႃမိူင်းလႄႈမေႃမိုဝ်း တေဢွၼ်ၵၼ်ထၢမ်ၵၼ်ၶႃႈ မိူဝ်ႈၽုၵ်ႈၼႆႉၶႃႈၼႃႇ ၶၢဝ်းယၢမ်း 8 မူင်းၶႃႈ။ ပေႃးဝႃႈထၢမ်တွပ်ႇယဝ်ႉၵေႃႈ မေႃမိူင်းႁဝ်းၵေႃႈ တေယိပ်းတင်းၵွၵ်းမွၵ်ႇ မွၵ်ႇယႃႈငိုၼ်း မွၵ်ႇယႃႈၶမ်းၼၼ်ႉ ၵႂႃႇမွပ်ႈပၼ် ၵႂႃႇႁပ်ႉပၼ် ၵႂႃႇသိုဝ်ႉပၼ်မႃႉၼႆႉၶႃႈၼႃႇ ၵႂႃႇသိုဝ်ႉမႃႉၶဝ်ႈမႃးၼႃႇ။ ၶေႃႈထီႉႁူၵ်းၼႆႉ ၸဝ်ႈၼႃႈတီႈၶဝ် တေဢဝ်တင်းၽႃႈၸဵတ်းသီ မိူင်းထႆးၼႆႉ ၶဝ်မီးၽႃႈၸဵတ်းသီသေလႄႈ တေၵွင်ႉတီႈၶေႃးမႃႉသေလႄႈ ၽုၵ်ႇဝႆႉ ဢမ်ႇၼၼ်ၵေႃႈ မတ်ႉဝႆႉ ႁႂ်ႈပဵၼ်မင်ႇၵလႃႇလီ ၵူၼ်းၸိူဝ်းလုၵ်ႈဝၢၼ်ႈပႅတ်ႇယႃႇႁူႉ။ မၢႆထီႉၸဵတ်းၼႆႉ သမ်ႉတေမီးထဝ်ႈဝၢၼ်ႈထဝ်ႈၼႃးၶႃႈ သွင်ၵေႃႉ ဢဝ်တင်းၽူင်းမလႆးၸဵတ်းသီသေလႄႈ ၵႂႃႇပၢႆႉတီႈလင်မႃႉၶႃႈၼႃႇ ပၢႆႉလင်မႃႉ။ မၢႆထီႉပႅတ်ႇၼႆႉ ၵူၼ်းဝၢၼ်ႈၵူႈၵေႃႉ ဢၼ်ဢဝ်မွၵ်ႇယႃႈၶဝ်ႈတႅၵ်ႇသေလႄႈ ပိုၼ်ႁပ်ႉတွၼ်ႈမႃႉငိုၼ်းမႃႉၶမ်း ႁႆႇၵွင်မွင်းၶႃႈၼႃႇ ႁႆႇၵွင်မွင်းၶႃႈၼၼ်ႉ။ မၢႆထီႉၵဝ်ႈ ၸဝ်ႈၼႃႈတီႈၽွမ်ႉၵၼ်ယုၵ်ႉမႃႉတၢင်ႇၼိူဝ်လေႃႉၼႃႇ တၢင်ႇၼိူဝ်လေႃႉ ဢီးၶဝ်ႈၵႂႃႇ ၵွပ်ႈပိူဝ်ႈမၼ်းၼၵ်းၼႃႇ ႁဝ်းတေယုၵ်ႉၵႂႃႇထိုင်တၢင်းၼႂ်းၼႆႉ မၼ်းပေႉလႆႈ ဢွၼ်ၵၼ်ဢီးၶဝ်ႈၵႂႃႇသေလႄႈ ၵႂႃႇထပၼႃႇဝႆႉတီႈမၼ်းၵိုင်ႇတၢၼ်ႇၵိုင်ႇလႅပ်ႈၶႃႈၼႃႇ။ မၢႆ 10 ၼႆႉ မေႃမိူင်းႁဝ်းၶႃႈ တေဢဝ်ဢႃႇႁႃႇရ ၼမ်ႉသူမ်ႈၼမ်ႉဝၢၼ် သၢမ်ၽိူၼ်သေလႄႈ ၵႂႃႇဝၢင်းတီႈၼႂ်းႁေႃၸဝ်ႈမိူင်းသၢမ်တီႈ ၵၢဝ်ႇထိုင်ၸဝ်ႈဝၢၼ်ႈၸဝ်ႈမိူင်းၶဝ် ႁႂ်ႈလႆႈမႃးႁပ်ႉဢဝ်ဢႃႇႁႃႇရ တႃႇၼတၢင်းလူႇ။ မၢႆထီႉ 11 ၼႆႉ ပေႃးဝႃႈယဝ်ႉမူတ်း ႁဝ်းၶႃႈတေၸႅၵ်ႇၵုသူဝ်ႇပၼ် ၵုသူဝ်ႇပၼ်ၽီသၢင်သတ်းၵူၼ်းလႄႈ ၸဝ်ႈတႃႇၼ ဢၼ်လႆႈလူႇတၢၼ်းမႃႉလႄႈသင် လိူဝ်သေၼၼ်ႉ မီးၸႅၵ်ႇပၼ်ၵုသူဝ်ႇပၼ် ၸဝ်ႈတႃႇၼ ဢၼ်ႁဵတ်းႁူဝ်ႉသတႅၼ်ႇလဵတ်ႉ ၵႃႈၼႆႉၼႆႉ ဢၼ်ၼိုင်ႈ။ ပေႃးဝၢႆးႁဝ်းၶႃႈလူႇၵႃႈၼႆႉယဝ်ႉၼႆၵေႃႈ ႁဝ်းၶႃႈတေပႃးၵၼ်ၵႂႃႇတီႈၼႂ်းၵျွင်းၶႃႈ။ ႁဝ်းၶႃႈတေမီးပၢင်ပိၵ်ႉပထၢၼ်း ပေႃးပိၵ်ႉပထၢၼ်းယဝ်ႉၼႆၵေႃႈ သိုပ်ႇၸႃႇတႃႇ သိုပ်ႇဢႃႇယုၵၼ်ႇ ဢႃႇယုၵျွင်း သိုပ်ႇ ၸတႃႇဝၢၼ်ႈ ၸတႃႇမိူင်း ၸတႃႇၵၢၼ် ၸတႃႇၵျွင်း သိုပ်ႇဢဝ်ၸတႃႇဢႃႇယု ၵူၼ်းထဝ်ႈၵူၼ်းၵႄႇ ၵူၼ်းၵႄႇၼႂ်းဝၢၼ်ႈၼႂ်းၼႃးႁဝ်းၶႃႈ ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈလႆႈယူႇလီၵိၼ်ဝၢၼ်။ ပေႃးဝႃႈသိုပ်ႇၸတႃႇယဝ်ႉၵေႃႈ လူႇတၢၼ်းယဝ်ႉ ယၢတ်ႇၼမ်ႉယဝ်ႉၵေႃႈ တေၸႅၵ်ႇပၼ်ၶူဝ်းၶွင်ဢၼ်လီ ၶူဝ်းၵႂၢႆႇ ၶူဝ်းလီၶူဝ်းမျၢတ်ႈ ဢၼ်သၵ်ႉသိတ်ႉ ဢၼ်ႁဝ်းၶႃႈလႆႈမႃးႁေႃးပထၢၼ်း ၶၢဝ်းတၢင်း 3 ဝၼ်း 3 ၶိုၼ်းၼေႃႈ 4 ဝၼ်း 3 ၶိုၼ်းၼႆႉ ႁႂ်ႈၵူၼ်းၼင်ႇၵူၼ်းမိူင်းလႆႈၵတ်းယဵၼ် ၽီသၢင်ၵေႃႈလႆႈၵတ်းယဵၼ်။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းလိူၼ်သီႇမူၼ်း မိူဝ်ႈၽုၵ်ႈၼႆႉ ႁဝ်းၶႃႈမီးၵိတ်ႉၸၵမ်ႇ ၸွမ်းၼင်ႇတီႈလၢတ်ႈမႃးၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼုမေႃးတၼႃႇ ယိၼ်းၸူမ်းတီႈၸဝ်ႈတႃႇၼႁဝ်းၶဝ် ႁူမ်ႈတၢၼ်းငိုၼ်း ပိူဝ်ႈတႃႇၵေႃႇသၢင်ႈမႃး ၵူႈၼႆႉ လိူဝ်သေၼႆႉ ဢမ်ႇၵႃးၼႆ ယွၼ်းၽိတ်ႈမွၵ်ႇဢဝ်ပီႈၼွင်ႉႁဝ်းၶႃႈ။ ပေႃးဝႃႈထိုင်မႃးဝၼ်းမိူဝ်ႈၽုၵ်ႈၼၼ်ႉ တင်ႈတႄႇ 8 မူင်း ႁဝ်းၶႃႈမႃးႁူမ်ႈၵၼ်တီႈၼႆႈသေလႄႈ ႁဵတ်းၵၢၼ်လီၵုသူဝ်ႇ ႁူမ်ႈၸွမ်းၵၼ်သေလႄႈ မိူဝ်ႈၼႆႉၵေႃႈ ယွၼ်းၽိတ်ႈမွၵ်ႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။